ၸၼ် ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ မၢႆမီႈ တႃႇၵႅတ်ႇၶႄႁႄႉၵင်ႈ လွင်ႈႁဵတ်းႁၢႆႉၸႃႉ တင်းၵႃႇမႃႉ ဢၼ်ၸႂ်ႉတိုဝ်းဝႆႉၼႂ်းမိူင်းထႆး ၸွမ်းၼင်ႇပၵ်းပိူင်မၢႆမီႈၸိုင်ႈထႆး မၵ်းမၼ်ႈဝႆႉ ၶေႃႈတမ်းဢမ်ႇၼၼ် ၶေႃႈမၢတ်ႈမၢႆ 276။ ၶေႃႈ 1 ၽူႈလႂ်ၵၼ်ႉၸၼ်လူလၢႆတၢင်ႇၵေႃႉ လူၺ်ႈလွင်ႈငိူၵ်ႈတဵၵ်းငႅၼ်း လူၺ်ႈဢဵၼ်ႁႅင်းႁူၵ်ႉႁၢႆႉ ႁဵတ်းႁႂ်ႈၵူၼ်းၵေႃႉဢၼ်ထုၵ်ႇၺႃးၵၼ်ႉၸၼ်ၼၼ်ႉ တူၵ်းၼႂ်းၽဝ ဢမ်ႇၸၢင်ႈတွပ်ႇၶိုၼ်းလႆႈလႄႈ လွင်ႈၽၢမ်းႁႂ်ႈၽူႈထုၵ်ႇၺႃးၵၼ်ႉၸၼ် ထၢင်ႇၽိတ်းဝႃႈ ၽူႈၵၼ်ႉၸၼ်ပဵၼ်တၢင်ႇၵေႃႉၼႆၸိုင် တိုၼ်းတေလႆႈႁပ်ႉတၢမ်ႇတူၵ်းၶွၵ်ႈ 4 ပီထိုင် 20 ပီ တၢမ်ႇငိုၼ်း 80,000 ဝၢတ်ႇထိုင် 400,000 ဝၢတ်ႇၼႆယဝ်ႉ။ ၶေႃႈ 2 သင်ႁဵတ်းႁႂ်ႈၵူၼ်းၵေႃႉဢၼ်ထုၵ်ႇၺႃးၵၼ်ႉၸၼ်ၼၼ်ႉ ၶဝ်ႈၸႂ်ဝႃႈ ၽူႈႁဵတ်းႁၢႆႉၼၼ်ႉ မီးလၢၵ်ႈၼၢတ်ႈၵွင်ႈၵၢင်ႇ ဢမ်ႇၼၼ် မၢၵ်ႇပွမ်းၼႆၸိုင် တေလႆႈႁပ်ႉတၢမ်ႇတူၵ်းၶွၵ်ႈ 7 ပီထိုင် 20 ပီ တၢမ်ႇငိုၼ်း 140,000 ဝၢတ်ႇထိုင် 400,000 ဝၢတ်ႇၼႆယဝ်ႉ။ ၶေႃႈ 3 သင်ႁူမ်ႈၵၼ်တင်းၵူၼ်းလၢႆလၢႆၵေႃႉသေ ၵၼ်ႉၸၼ်လူလၢႆၼိူဝ်ၼၢင်းယိင်း ဢမ်ႇၼၼ် ၽူႈၸၢႆးၼႆၸိုင် တေလႆႈႁပ်ႉတၢမ်ႇတူၵ်းၶွၵ်ႈ 15 ပီထိုင် 20 ပီ တၢမ်ႇငိုၼ်း 300,000 ထိုင် 400,000 ဝၢတ်ႇ ဢမ်ႇၼၼ် တူၵ်းၶွၵ်ႈတေႃႇသူဝ်ႈဢသၢၵ်ႈ။ ၶေႃႈ 4 သင်ၵေႃႉပဵၼ်ၽူဝ်မေး မီးလွင်ႈႁဵတ်းႁၢႆႉၸႃႉ တင်းၵႃႇမႃႉ တေႃႇၵၼ်သေတႃႉ သင်ၵေႃႉပဵၼ်ၽူဝ်မေးၼၼ်ႉ ယင်းတိုၵ်ႉၶႂ်ႈသိုပ်ႇယူႇႁူမ်ႈႁွမ်းၸွမ်းၵၼ်ၵႂႃႇ ၼင်ႇၽူဝ်မေးၼႆၸိုင် လုမ်းတြႃးတေပၼ်တၢမ်ႇဢႄႇသေ မၢႆမီႈဢၼ်လႆႈမၵ်းမၼ်ႈဝႆႉ မိူၼ်ၼင်ႇ တေတႅမ်ႈပဵၼ်ၽိုၼ်လိၵ်ႈ ပၵ်းပိူင်ၵုမ်းထိင်းလွင်ႈႁဵတ်းသၢင်ႈ ဢမ်ႇၼၼ် သင်ဝႃႈလုမ်းတြႃး မီးၶေႃႈတႅပ်းတတ်းပၼ်တၢမ်ႇတူၵ်းၶွၵ်ႈၸိုင် ၵေႃႉပဵၼ်ၸဝ်ႈၽူဝ် ဢမ်ႇၼၼ် ၵေႃႉပဵၼ်မေးၼၢင်း ၽၢႆႇလႂ်ၽၢႆႇၼိုင်ႈ ဢမ်ႇၶႂ်ႈသိုပ်ႇယူႇႁူမ်ႈႁွမ်းသဝ်းၸွမ်းၵၼ် ၼင်ႇၽူဝ်မေးၵႂႃႇထႅင်ႈယဝ်ႉၼႆၸိုင် တေလႆႈၵႂႃႇတိူင်ႇ ႁႂ်ႈလုမ်းတြႃးၼၼ်ႉ ႁပ်ႉႁူႉလႄႈ ႁဵတ်းၵႂႃႇၸွမ်းၼင်ႇၶၵ်ႉတွၼ်ႈမၢႆမီႈ လွင်ႈပႅတ်ႈၵၼ်ၵႂႃႇၼႆယဝ်ႉ။ ၸွမ်းၼင်ႇၶေႃႈတမ်း 277 မၵ်းမၼ်ႈဝႆႉဝႃႈ ၶေႃႈ 1 ၽူႈလႂ်ၵၼ်ႉၸၼ်လူလၢႆလုၵ်ႈဢွၼ်ႇ ဢၼ်ဢႃႇယုပႆႇတဵမ် 15 ပီသေလႄႈ ဢမ်ႇၸႂ်ႈမေးၼၢင်း ဢမ်ႇၼၼ် ဢမ်ႇၸႂ်ႈၽူဝ်ၸဝ်ႈၵဝ်ႇၼႆၸိုင် ပိၵ်ႉသမ်ႉဝႃႈလုၵ်ႈဢွၼ်ႇၼၼ်ႉ ၽွမ်ႉလႆႈၸႂ်ၸွမ်းသေတႃႉၵေႃႈ တိုၼ်းတေလႆႈႁပ်ႉၶေႃႈတူတ်ႈတၢမ်ႇတူၵ်းၶွၵ်ႈ 5 ပီထိုင် 20 ပီ တၢမ်ႇငိုၼ်း 100,000 ဝၢတ်ႇထိုင် 400,000 ဝၢတ်ႇ။ ၶေႃႈ 2 သင်ၵၼ်ႉၸၼ်လူလၢႆလုၵ်ႈဢွၼ်ႇ ဢႃႇယုပႆႇတဵမ် 13 ပီၼႆၸိုင် တိုၼ်းတေလႆႈႁပ်ႉတူတ်ႈတၢမ်ႇတူၵ်းၶွၵ်ႈ 7 ပီထိုင် 20 ပီ တၢမ်ႇငိုၼ်း 140,000 ဝၢတ်ႇထိုင် 400,000 ဝၢတ်ႇ ဢမ်ႇၼၼ် တၢမ်ႇတူၵ်းၶွၵ်ႈတေႃႇသူဝ်ႈဢသၢၵ်ႈ။ ၶေႃႈ 3 သင်ႁဵတ်းႁႂ်ႈၵေႃႉၺႃးၵၼ်ႉၸၼ်လူလၢႆၼၼ်ႉ ၶဝ်ႈၸႂ်ဝႃႈ ၽူႈၵၼ်ႉၸၼ်ၼၼ်ႉ မီးလၢၵ်ႈၼၢတ်ႈၵွင်ႈၵၢင်ႇ ဢမ်ႇၼၼ် မၢၵ်ႇပွမ်းၼႆၸိုင် တိုၼ်းတေလႆႈႁပ်ႉတူတ်ႈတၢမ်ႇတူၵ်းၶွၵ်ႈ 10 ပီထိုင် 20 ပီလႄႈ တၢမ်ႇငိုၼ်း 200,000 ဝၢတ်ႇထိုင် 400,000 ဝၢတ်ႇ ဢမ်ႇၼၼ် ၺႃးတၢမ်ႇတူၵ်းၶွၵ်ႈတေႃႇသူဝ်ႈဢသၢၵ်ႈၼႆယဝ်ႉ။ ၶေႃႈ 4 သင်ဝႃႈလၢႆလၢႆၵေႃႉ ဢမ်ႇၼၼ် ႁူမ်ႈၵၼ်ပဵၼ်ၸုမ်းသေ ၵၼ်ႉၸၼ်လူလၢႆလုၵ်ႈဢွၼ်ႇၼၢင်းယိင်း ဢမ်ႇၼၼ် လုၵ်ႈဢွၼ်ႇၸၢႆး ၵၼ်ႉၸၼ်မူႇ လူၺ်ႈမီးပႃးၶိူင်ႈယိပ်းလၢၵ်ႈၼၢတ်ႈၵွင်ႈၵၢင်ႇ ဢမ်ႇၼၼ် မၢၵ်ႇပွမ်းၼႆၸိုင် တိုၼ်းတေလႆႈတၢမ်ႇတူၵ်းၶွၵ်ႈတေႃႇသူဝ်ႈဢသၢၵ်ႈ။ သင်ဝႃႈၵေႃႉႁဵတ်းၽိတ်း ဢႃႇယုပႆႇတဵမ် 18 ပီသေ ၵၼ်ႉၸၼ်လူလၢႆၼိူဝ်လုၵ်ႈဢွၼ်ႇ ဢႃႇယုပႆႇတဵမ် 13 ပီ ဢမ်ႇၼၼ် 15 ပီ လူၺ်ႈလုၵ်ႈဢွၼ်ႇၵေႃႉၼၼ်ႉ ယွမ်းၽွမ်ႉၸႂ်ၸိုင် လုမ်းတြႃးလုၵ်ႈဢွၼ်ႇလႄႈ မုင်ႉႁေႃႁိူၼ်း မီးၼႃႈတီႈဢဝ်မၢႆမီႈ တူၺ်းလွမ်လုၵ်ႈဢွၼ်ႇမႃးၸႂ်ႉ ထတ်းသၢင်တူၺ်းလွမ် ဢဝ်ႁူမ်ႇလူမ်ႈပၼ်လုၵ်ႈဢွၼ်ႇတင်းသွင်ၽၢႆႇ တင်းၽၢႆႇထုၵ်ႇႁဵတ်းႁၢႆႉၸႃႉလႄႈ ၽၢႆႇႁဵတ်းႁၢႆႉၸႃႉ ၸွမ်းၼင်ႇပၵ်းပိူင်မၢႆမီႈတူၺ်းလွမ်လုၵ်ႈဢွၼ်ႇၼၼ်ႉမႃးၸႂ်ႉ တႅၼ်းတၢင်တူဝ်တၢမ်ႇတၢင်းၽိတ်းၼၼ်ႉလႆႈၼႆယဝ်ႉ။ ၵၢၼ်ထတ်းသၢင်လုမ်းတြႃးမၢႆမီႈလုၵ်ႈဢွၼ်ႇၼၼ်ႉ လူဝ်ႇလႆႈဝူၼ်ႉထိုင် ဢႃႇယုလုၵ်ႈဢွၼ်ႇ ပိုၼ်းၵႅပ်ႈတူဝ်လုၵ်ႈဢွၼ်ႇ တၢင်းႁဵတ်းတၢင်းသၢင်ႈ ပၢႆးႁူႉပၢႆးႁၼ် လွင်ႈႁဵၼ်းႁူႉ ပၢႆးယူႇလီ ငဝ်းလၢႆးပၢႆးၸႂ် ဢၵျၢင်ႉတၢင်းယၢမ်ႈလုၵ်ႈဢွၼ်ႇ ၼႃႈၵၢၼ် သၽႃႇဝႁိမ်းႁွမ်းလုၵ်ႈဢွၼ်ႇ ၵေႃႉႁဵတ်းၽိတ်းလႄႈ လုၵ်ႈဢွၼ်ႇၵေႃႉၺႃးပူၼ်ႉပႅၼ်လူလၢႆၼၼ်ႉ သင်ဝႃႈလုၵ်ႈဢွၼ်ႇတင်းသွင်ၵေႃႉ မီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ် လွင်ႈတႅပ်းတတ်းလုမ်းတြႃးၼၼ်ႉ ႁႂ်ႈပဵၼ်ၽွၼ်းလီတႃႇလုၵ်ႈဢွၼ်ႇတင်းသွင်ၽၢႆႇ။ သင်ဝႃႈလႆႈႁဵတ်းၸွမ်းၼင်ႇၶၵ်ႉတွၼ်ႈမၢႆမီႈ တူၺ်းလွမ်လုၵ်ႈဢွၼ်ႇလႄႈ ဢဝ်ႁူမ်ႇလူမ်ႈပၼ်ၸွမ်းပိူင်မၢႆမီႈလုၵ်ႈဢွၼ်ႇၼၼ်ႉယဝ်ႉတႄႉ ၽူႈႁဵတ်းၽိတ်းဢမ်ႇလူဝ်ႇၶၢမ်ႇတူတ်ႈတၢမ်ႇ။ ၵူၺ်းသင်ဝႃႈ ႁဵတ်းၸွမ်းၶၵ်ႉတွၼ်ႈမၢႆမီႈယဝ်ႉ ဢမ်ႇဢွင်ႇမၢၼ်ၸိုင် လုမ်းတြႃးတေပၼ်တူတ်ႈတၢမ်ႇ ၵေႃႉႁဵတ်းၽိတ်းဢၼ်ဢႃႇယုပႆႇတဵမ် 18 ပီၼၼ်ႉ ဢႄႇသေမၢႆမီႈဢၼ်လႆႈမၵ်းမၼ်ႈဝႆႉ။ ၵၢၼ်ထတ်းသၢင်တၢင်းၽိတ်းလုမ်းတြႃးလုၵ်ႈဢွၼ်ႇၼၼ်ႉ တေလႆႈဝူၼ်ႉထိုင်ၽွၼ်းလီတႃႇလုၵ်ႈဢွၼ်ႇပႃး။ သင်ဝႃႈႁဵတ်းၽိတ်းၶေႃႈတမ်း 279 လႄႈ 277 သေ ႁဵတ်းႁႂ်ႈၽူႈထုၵ်ႇၺႃးၵၼ်ႉသၼ်ႇၼၼ်ႉ လႆႈႁပ်ႉမၢတ်ႇၸဵပ်းႁၢဝ်ႈႁႅင်းၸိုင် တိုၼ်းတေလႆႈႁပ်ႉတူတ်ႈတၢမ်ႇ တူၵ်းၶွၵ်ႈ 15 ပီ ထိုင် 20 ပီ တၢမ်ႇငိုၼ်း 300,000 ဝၢတ်ႇ ထိုင် 400,000 ဝၢတ်ႇ ဢမ်ႇၼၼ် တူၵ်းၶွၵ်ႈတေႃႇၸူဝ်ႈဢသၢၵ်ႈ။ လိူဝ်သေၼၼ်ႉဢမ်ႇၵႃး သင်ဝႃႈႁဵတ်းႁႂ်ႈၽူႈထုၵ်ႇၺႃးၵၼ်ႉသၼ်ႇ ထိုင်တီႈလႆႈလူႉသုမ်းဢသၢၵ်ႈၼႆၸိုင် တေလႆႈႁပ်ႉတူတ်ႈတၢမ်ႇတၢႆ ဢမ်ႇၼၼ် တူၵ်းၶွၵ်ႈတေႃႇၸူဝ်ႈဢသၢၵ်ႈ။